ဢမ်ႇၶႂ်ႈဝႃႈၵူၼ်းၵႄႇၼႆၶႃႈၼေႃႈ။ ဢေႃႈၶႃႈ ၶႂၢၵ်ႈမၼ်းဢိတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဝူၼ်ႉဝႃႈ ၼႃႈဢၢႆႇၶွၼ်ႇ ၼိူဝ်ၼႃႈတႅတ်ႉသ်ထွပ်ႉၼႆႉ မၼ်းလဵၵ်ႉၼႃႇ ဢႃႇလႃႇၼႆၶႃႈၼေႃႈ။ ၶႂ်ႈႁႂ်ႈမၼ်းယႂ်ႇၶိုၼ်ႈၼႆ ႁဝ်းၶႃႈၵေႃႈ မႃးတီႈဝိဝ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ လၢတ်ႉ ဢၼ်ၼႆႉပဵၼ် မီႇတီႇယမ်ႇ ဢၢႆႇၶွၼ်ႇၼႆၶႃႈၼေႃႈ။ မီႇတီႇယမ်ႇၼႆႉ တေပဵၼ်ပၢၼ်ၵၢင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁႂ်ႈမၼ်းယႂ်ႇၶိုၼ်ႈၼႆၶႃႈၼေႃႈ ၶႂ်ႈႁႂ်ႈမၼ်းႁၼ်ၸႅင်ႈၸႅင်ႈလႅင်းလႅင်းၼႆ ႁဝ်းၶႃႈၵေႃႈ တေလႆႈတဵၵ်းပၼ်တီႈ လၢတ်ႉ ဢၢႆႇၶွၼ်ႇၼႆၶႃႈၼေႃႈ။ တဵၵ်းတီႈၼႆႈပၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၵေႃႈ ၶႅပ်းႁၢင်ႈမၼ်းၵေႃႈ တေယႂ်ႇၶိုၼ်ႈမႃး ယဝ်ႉၵေႃႈ တူဝ်ၼင်ႇ တူဝ်လိၵ်ႈမၼ်းၵေႃႈ တေယႂ်ႇၶိုၼ်ႈမႃးၸွမ်းပႃးၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၼႆၶႃႈၼေႃႈ။ ၵူၺ်းၵႃႈ ၵမ်ႈၽွင်ႈၵေႃႈ တေဢမ်ႇၵျိူၵ်ႈၼႆၶႃႈၼေႃႈ၊ မၼ်းတေတဵမ်ၼႃႇဢလႃးၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶႂ်ႈလႆႈ သၢႆတႃလီၼႆၶႃႈၼေႃႈ၊ ယဝ်ႉၵေႃႈ ၶႂ်ႈဢဝ်သင်သင်မႃးဝႆႉတီႈၼႃႈ တႅတ်ႉသ်ထွပ်ႉ ၼမ်ၼမ်ၼႆၵေႃႈ ဢဝ်တီႈ သမေႃး ဢၢႆႇၶွၼ်ႇ တီႈၼႆႈၼႆၶႃႈၼေႃႈ၊ တဵၵ်းတီႈၼႆႈၼႆၶႃႈၼေႃႈ။ မၼ်းၵေႃႈတေတူဝ်လဵၵ်ႉၵႂႃႇၵမ်းသိုဝ်ႈၼႆၶႃႈ။ ယဝ်ႉၵေႃႈ ၶႂ်ႈသႂ်ႇသင်ၵေႃႈ တေသႂ်ႇလႆႈထႅင်ႈ တင်းၼမ်ယူႇၼႆၶႃႈၼေႃႈ။ ၵူၺ်းၵႃႈ ၵမ်ႈၼမ်တႄႉၵေႃႈ တေၸႂ်ႉပဵၼ် ဝိဝ်း ယဝ်ႉၵေႃႈ တေပဵၼ် မီႇတီႇယမ်ႇ ဢၢႆႇၶွၼ်ႇ ၼႆၶႃႈၼေႃႈ၊ ပဵၼ် မီႇတီႇယမ်ႇ ဢၢႆႇၶွၼ်ႇ ၼႆၶႃႈၼေႃႈ တီႈၼႆႈၶႃႈ။ ဢၼ်မွၵ်ႈၼႆႉၼႆႉၵေႃႈ တေပဵၼ်ၽွင်ႈႁၢင်ႈလီမၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းတီႈၵၢၼ်ၸတ်းၵၢၼ်ၼႃႈ တႅတ်ႉသ်ထွပ်ႉ ၼႃႈၶွမ်းႁဝ်းၶႃႈၼၼ်ႉၼႆၶႃႈၼေႃႈ။ ဝူၼ်ႉဝႃႈ တေမီးၽွၼ်းလီ တွၼ်ႈတႃႇၼွင်ႉၼွင်ႉ ၸိူဝ်းၶဝ်ႈမႃးလဵပ်ႈႁဵၼ်း ၶွမ်းမႂ်ႇၼႆၶႃႈၼေႃႈ၊ တေမီးၽွၼ်းလီယူႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။